ၼႂ်းတွၼ်ႈၼႆႉ တေမီးၶၢဝ်ႇမိူၼ်ၸိူင်ႉၼင်ႇ လွင်ႈဢၼ်ဝႃႈ ပႅၵ်ႉသမ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ထွႆဢွၵ်ႇဝဵင်းမိူင်းၵုတ်ႈလႄႈ ဝဵင်းမိူင်းမီးယဝ်ႉၼၼ်ႉၼႆသေတႃႉ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်း PDF တႄႉ တေဢမ်ႇထွႆဢွၵ်ႇ ဝႃႈၼင်ႇၼႆ။ လိူဝ်သေၼၼ်ႉ တေမီးပႃး လွင်ႈတူင်ႉၼိုင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ လွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈ မႃးထွမ်ႇတူၺ်းၶၢဝ်ႇၼႂ်းတွၼ်ႈဢၼ်ဝႃႈ ပႅၵ်ႉသမ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ထွႆဢွၵ်ႇဝဵင်းမိူင်းၵုတ်ႈလႄႈ ဝဵင်းမိူင်းမီးယဝ်ႉၼၼ်ႉၼႆသေတႃႉ ၵူၺ်းၵႃႈဝႃႈ တပ်ႉသိုၵ်း PDF တႄႉ တေဢမ်ႇထွႆဢွၵ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ပိူင်ပဵၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 30 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉၵႅတ်ႇၶႄၵူၼ်းမိူင်း PDF ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇၵႅတ်ႇၶႄ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တပ်ႉၸုမ်း TRI ၼႆ လႆႈပိုၼ်ၽၢဝ်ႇဝႃႈ ၵဵဝ်ႇလူၺ်ႈ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 10 ပီ 2025 ၼႆႉ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႆႈပိုၼ်ၽၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 27 ဝၼ်း လႄႈ 28 ဝၼ်းၼၼ်ႉ တပ်ႉသိုၵ်းမၢၼ်ႈ ႁူမ်ႈထိုင်ပႃး တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း လႆႈတူၵ်းလူင်းလႆႈၸႂ်ၵၼ်ဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေထွႆဢွၵ်ႇပၼ် တီႈဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼႆသေ ယဝ်ႉၵေႃႈ တၢင်းၽၢႆႇသိုၵ်းမၢၼ်ႈၶဝ်သမ်ႉ တေဢမ်ႇလႆႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၵုမ်းၵမ်ဝႆႉၼၼ်ႉၼႆလႄႈ တင်းသွင်ၽၢႆႇ လႆႈတူၵ်းလူင်းလႆႈၸႂ်ၵၼ်ၵႂႃႇဝႃႈ တေထွႆပၼ် ဝႃႈတပ်ႉသိုၵ်းလွႆ တေထွႆပၼ် ဝဵင်းမိူင်းၵုတ်ႈ ဢၼ်မီးၼႂ်းတိူင်းဝဵင်းလိူဝ်ႇ မၼ်းတလေး လႄႈ ဝဵင်းမိူင်းမိတ်ႈ ဢၼ်မီးၼႂ်းမိူင်းတႆးပွတ်းႁွင်ႇၼၼ်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေထွႆပၼ်ၼႆလႄႈ ၵူၺ်းၵႃႈဝႃႈ တပ်ႉသိုၵ်း PDF တပ်ႉသိုၵ်းၵႅတ်ႇၶႄၵူၼ်းမိူင်း ႁူမ်ႈထိုင်ပႃး တပ်ႉပျူႇႁႃႇမိူင်းၵုတ်ႈ ၸဵမ်ၸိူဝ်းၼႆႉတႄႉၼႆ တေၶိုၼ်းမႄးဢဝ်ႁူမ်ႇလူမ်ႈၵႂႃႇ ပိုၼ်ႉတီႈဢၼ်ၶဝ်ၵုမ်းၵမ်ဝႆႉၼၼ်ႉၼႆၶႃႈဢေႃႈ။ လိူဝ်သေၼၼ်ႉ ၽူႈၵွၼ်းတပ်ႉၸုမ်းပျူႇႁႃႇမိူင်းၵုတ်ႈၶႃႈၼႃႇ ယင်းလၢတ်ႈၼႄပႃးထႅင်ႈဝႃႈ တွၼ်ႈတႃႇတေလႆႈဢုပ်ႉပိူင်ႇ လႄႈ တွၼ်ႈတႃႇတေလႆႈၽွင်းငမ်းပိုၼ်ႉတီႈၸိူဝ်းၼႆႉၵေႃႈ လႆႈသဵင်ႈသၢႆၸႂ် လႄႈ ဢဝ်ၼိူဝ်ႉလိူတ်ႈသၢႆၸႂ် တပ်ႉသိုၵ်းလူႇဢၢပ်ႈမႃးတင်းၼမ်။ ယဝ်ႉၵေႃႈ တွၼ်ႈတႃႇတေၵူၼ်ႇလူမ်ႉတပ်ႉသိုၵ်းမၢၼ်ႈလႆႈၼၼ်ႉၼႆ တေဢမ်ႇဢၢၼ်းထွႆပၼ်လၢႆလၢႆၼႆၶႃႈဢေႃႈ။ လိူဝ်သေၼၼ်ႉ ယင်းသိုပ်ႇလၢတ်ႈၼႄပႃးထႅင်ႈဝႃႈ တွၼ်ႈတႃႇတေၵုမ်းၵမ် ၼႂ်းတိူင်းဝဵင်းလိူဝ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းၶဝ် ၼႂ်းပိုၼ်ႉတီႈဢၼ်တပ်ႉသိုၵ်း PDF ၶဝ်ၵုမ်းၵမ်ဝႆႉၸိူဝ်းၼၼ်ႉၼႆ တွၼ်ႈတႃႇတေပၼ်ႇပုတ်ႈၵၼ်ႁဵတ်းၵၢၼ်ၼၼ်ႉၼႆၵေႃႈ တေပၼ်ႇပုတ်ႈၵၼ်ၵႂႃႇၶႃႈဢေႃႈ။ သင်ၸိူဝ်ႉဝႃႈ တပ်ႉၸုမ်းတပ်ႉသိုၵ်းဢၼ်ႁဵတ်းၵၢၼ်မႃးယဝ်ႉၼၼ်ႉၼႆ ႁိူဝ်ႉၼႆၵေႃႈ တေၶိုၼ်းမႄးဢဝ် တပ်ႉသိုၵ်းဢၼ်ပႆႇႁိူဝ်ႉ ဢၼ်တိုၵ်ႉလႆႈလိုဝ်ႈႁိူဝ်ႉဝႆႉၼၼ်ႉ တေၵႂႃႇပၼ်ႇပုတ်ႈၵၼ်သေ ႁဵတ်းၵၢၼ်ၵႂႃႇ ယဝ်ႉၵေႃႈ တေႃႇသူႈတပ်ႉသိုၵ်းမၢၼ်ႈၵႂႃႇ ဝႃႈၼင်ႇၼႆၶႃႈ။ လိူဝ်သေၼၼ်ႉ ၽွင်းလူင်ၽၢႆႇၵႅတ်ႇၶႄ ဢၼ်ယူႇတႂ်ႈၵုမ်းၵမ် လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼၼ်ႉ ယင်းသိုပ်ႇလၢတ်ႈၼႄ တိုၵ်းသူၼ်းပၼ် ႁႅင်းၸႂ်ၵေႃႉသိုၵ်း PDF ၶဝ်ဝႃႈ တွၼ်ႈတႃႇပိုၼ်ႉတီႈၼႃႈလိၼ် ဢၼ်ၵူၼ်းမိူင်း ၵူၼ်းသိုၵ်း PDF ဝဵင်းလိူဝ်ႇ လႆႈၵိူတ်ႇဢွၵ်ႇမႃးၼၼ်ႉ ၼင်ႇႁိုဝ်ပေႃးတေဢမ်ႇလႆႈယူႇၽၢႆႇတႂ်ႈ တပ်ႉသိုၵ်းမၢၼ်ႈ တပ်ႉသိုၵ်းမိူၵ်ႈလိူင်ႇ တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၶဝ်ၼၼ်ႉၼႆ ႁဝ်းၶႃႈၵူႈၵေႃႉ လူဝ်ႇလႆႈၽွမ်ႉႁူမ်ႈၵၼ်သေ တေႃႇသူႈသိုၵ်းမၢၼ်ႈၶဝ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၽွင်းလူင်ၽၢႆႇၵႅတ်ႇၶႄ ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ယင်းသိုပ်ႇလၢတ်ႈၼႄထႅင်ႈဝႃႈ တွၼ်ႈတႃႇၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ပေႃးတေလႆႈမႃး လွင်ႈထၢင်ႇႁၢင်ႈၵတ်းယဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၸႅတ်ႈၸၢင်ႇၼၼ်ႉၼႆၵေႃႈ သိုၵ်းႁၢၼ် PDF ၵူႈၵေႃႉၵူႈၵူၼ်း လူဝ်ႇလႆႈၶတ်းႁႅင်းၸႂ် တွၼ်ႈတႃႇႁႂ်ႈမိူင်းပေႃးလႆႈၵတ်းယဵၼ် ဢၼ်ဝႃႈၼၼ်ႉၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈၵွၼ်းတပ်ႉၸုမ်းၶႃႈၼႃႇ ၽူႈၵွၼ်းတပ်ႉပျူႇႁႃႇမိူင်းၵုတ်ႈ PDF ၶဝ် ယင်းသိုပ်ႇလၢတ်ႈၼႄထႅင်ႈဝႃႈ ပႅၵ်ႉသမ်ႉဝႃႈ ဢၼ်တိုၵ်ႉတေႃးတပ်ႉသိုၵ်းမၢၼ်ႈ တီႈၸႄႈဝဵင်းမိူင်းၵုတ်ႈၼႆႉ ပႅၵ်ႉသမ်ႉဝႃႈ လိူဝ်ၸုမ်း PDF ၸုမ်းလဵဝ်ၵူၺ်းၼႆသေတႃႉ ၵူၺ်းၵႃႈဝႃႈ တင်းတပ်ႉၸုမ်းမိူင်းၵုတ်ႈၶႃႈၼႃႇ ပျူႇႁႃႇမိူင်းၵုတ်ႈၶဝ် တေၶတ်းၸႂ်ၶတ်းၶေႃးသေ တိုၵ်းသိမ်း ယဝ်ႉၵေႃႈ တိုၵ်းႁႄႉၵင်ႈ တပ်ႉၸုမ်းသိုၵ်းမၢၼ်ႈၶဝ် ဢမ်ႇႁႂ်ႈၶဝ်ႈၼႂ်းပိုၼ်ႉတီႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ယၢမ်းတေႃႈလဵဝ်ၼႆႉ တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵေႃႈ တေထွႆယဝ်ႉၶႃႈၼႃႇၼေႃႈ။ လႄႈ တွၼ်ႈတႃႇတေယၢင်ႈၸူးမိူင်းၵတ်းယဵၼ်ၼၼ်ႉၼႆ ပႅၵ်ႉသမ်ႉဝႃႈ တေတုၵ်ႉၶယၢပ်ႇၽိုတ်ႇတၢၼ်ႇႁိုဝ်ၼႆၵေႃႈ တိုၼ်းတေဢမ်ႇထွႆ တိုၼ်းတေသိုပ်ႇၶတ်းၸႂ်ၵႂႃႇ ၼႆၶႃႈဢေႃႈ။ ပႅၵ်ႉသမ်ႉဝႃႈ တပ်ႉသိုၵ်းလွႆၶဝ် ဢမ်ႇၸွႆႈထႅမ်ယဝ်ႉၼႆသေတႃႉ ၵူၺ်းၵႃႈဝႃႈ တပ်ႉသိုၵ်းမိူင်းၵုတ်ႈၶဝ်ၵေႃႈ တေၶတ်းၸႂ်ၵူႈလွၵ်းၵူႈလၢႆး ၵူႈၽၢႆႇၵူႈတၢင်းသေ တေႁဵတ်းၵၢၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉ လၢမ်းၶၢတ်ႈဝႆႉဝႃႈ ပႅၵ်ႉသမ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် တေထွႆယဝ်ႉၼႆသေတႃႉ ၵူၺ်းၵႃႈဝႃႈ လႅပ်ႈတေပဵၼ်ၼႃႈတိူဝ်ႈမၼ်းၵူၺ်း၊ လႅပ်ႈတေၶိုၼ်းမႄး လွၵ်ႇၶၢပ်ႈၵၼ်သေ ဢဝ်ၶၢပ်ႈမႂ်ႇသႂ်ႇသေ ယဝ်ႉၵေႃႈ ၶိုၼ်းတိုၵ်းသိုၵ်းၵႂႃႇၵူၺ်း ဝႃႈၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ထွႆယဝ်ႉ ပေႃးၼႆၸိုင် ယဝ်ႉၵေႃႈ ၸၢင်ႈတေၶိုၼ်းလၢႆႈသႂ်ႇၶူဝ်း PDF ပျူႇႁႃႇမိူင်းၵုတ်ႈသေ ယဝ်ႉၵေႃႈ ပႂ်ႉႁပ်ႉတိုၵ်းသိုၵ်းမၢၼ်ႈၶဝ်ၶိုၼ်းၼႆ ဢၼ်ၼႆႉတႄႉပဵၼ် ၽူႈထတ်းသၢင်ၵၢၼ်မိူင်းၶဝ် လဵပ်ႈႁဵၼ်းဝႆႉၸိူင်ႉၼင်ႇၼႆၶႃႈဢေႃႈ။ ဝၢႆးသေ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈတင်း တပ်ႉသိုၵ်းမၢၼ်ႈၶဝ် ၶိုၼ်းႁဵတ်းပၢင်ၵုမ်ၵၼ် တီႈမိူင်းၶႄႇၼၼ်ႉၼႆၵေႃႈ ဢမ်ႇႁိုင်သင်ၶႃႈၼႃႇ။ ၼႂ်းဝၼ်းထီႉ 28 ဝၼ်းၼၼ်ႉၵူၺ်းၼႃႇၵေႃႈ ၼႂ်းတင်းတပ်ႉသိုၵ်း PDF ၶဝ် ဢဝ်မၢၵ်ႇၵႂႃႇၶျွတ်ႉၵွႆပႅတ်ႈ ၶူဝ် ဢၼ်လုၵ်ႉဢဝ်တီႈတိူင်းၸႄႈၵႅင်း မႃးၸူးတိူင်းဝဵင်းလိူဝ်ႇၶႃႈၼႃႇ တီႈဝဵင်းသဵၵ်ႉၵူႇၼၼ်ႉၵေႃႈ ပေႃးဝဵင်းသဵၵ်ႉၵူႇၼႆႉၼႆ ပဵၼ်ပိုၼ်ႉတီႈတပ်ႉသိုၵ်း PDF ၶဝ်ၵုမ်းၵမ်ဝႆႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈတပ်ႉသိုၵ်းလွႆ TNLA ၶဝ် လႆႈတူၵ်းလူင်းၵၼ်တင်းတပ်ႉသိုၵ်းမၢၼ်ႈဝႃႈ တေထွႆသိုၵ်းယဝ်ႉၼႆ ၶဝ်ၵူဝ်ဝႃႈသိုၵ်းမၢၼ်ႈတေဢဝ်ႁႅင်းသိုၵ်းၶဝ်ၶဝ်ႈမႃး လႅၼ်ႈမႃးၼိူဝ်ၶူဝ်ၼၼ်ႉသေ မႃးတိုၵ်းတေႃးၶဝ်ၼၼ်ႉၶႃႈၼႃႇ။ ၸင်ႇဝႃႈၶဝ်ၸႂ်ႉမၢၵ်ႇပွႆႇၵွႆပႅတ်ႈ။ ၵူၺ်းၵႃႈဝႃႈ တၢင်းတပ်ႉသိုၵ်းမၢၼ်ႈၶဝ်တႄႉ သင်ၸိူဝ်ႉဝႃႈၶဝ်ၶႂ်ႈထူဝ်းသိုၵ်းၶဝ်မႃးတႄႉတႄႉ ဢမ်ႇမီးလွင်ႈယၢပ်ႇၶႃႈ။ ၶဝ်ၸႂ်ႉႁိူဝ်းသၢင်ႇၽေႃးသေ ၶဝ်ႈၵေႃႈလႆႈၶႃႈၼႃႇ။ လိူဝ်သေၼၼ်ႉၶႃႈ ၵွပ်ႈပိူဝ်ႈဝႃႈ တၢင်းၼႃႈပွတ်းတွၼ်ႈဝဵင်းမၢၼ်းတလေး ဝဵင်းလိူဝ်ႇၼႆႉတႄႉၼႆ ယွၼ်ႉပိူဝ်ႈဢမ်ႇမီး မၼ်းပဵၼ်ၼႃႈလိၼ်ၼႆလႄႈ တၢင်းတပ်ႉသိုၵ်း PDF ၶဝ်ၵေႃႈ ႁၢင်ႈႁႅၼ်းသိုၵ်းသေ ပႂ်ႉတိုၵ်းဝႆႉ။ ၵူၺ်းၵႃႈဝႃႈ တၢင်းၽၢႆႇမႄႈၼမ်ႉဢေႇယႃႇဝတီႇ ၶႅၼ်ႈဝႆႉၼၼ်ႉတႄႉၼႆ ၵွပ်ႈပိူဝ်ႈဝႃႈပဵၼ်ၼႃႈၼမ်ႉၼႆသေ ၶဝ်ဢမ်ႇပေႃးလႆႈႁႅင်းၸႂ်ႉ ၶဝ်ဢမ်ႇပေႃးလႆႈၸႂ်ႉႁႅင်းၵူၼ်း ၵမ်ႈပႃႈၼမ်သေ ပႂ်ႉဝႆႉၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇတေၵႅတ်ႇၶႄႁႄႉၵင်ႈလႆႈၼႆၵေႃႈ ၼင်ႇႁိုဝ်တပ်ႉသိုၵ်းမၢၼ်ႈၶဝ်တေဢမ်ႇထူဝ်းသိုၵ်းၶဝ်ႈမႃးၼႆၵေႃႈ ၶဝ်ၵေႃႈလႆႈဢဝ်မၢၵ်ႇၵႂႃႇသျွတ်ႉၵွႆပႅတ်ႈ ၶူဝ်ဢၼ်ၶၢမ်ႈမႄႈၼမ်ႉဢေႇယႃႇဝတီႇၼၼ်ႉယဝ်ႉၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈၵွၼ်းတပ်ႉပျူႇႁႃႇမိူင်းၵုတ်ႈၶႃႈၼႃႇ ယင်းတိုၵ်းသူၼ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝဵင်းသဵၵ်ႉၵူႇ ယဝ်ႉၵေႃႈ ဝဵင်းသပိတ်ႉၵိၼ်း ဝဵင်းမိူင်းၵုတ်ႈ ၸဵမ်ၸိူဝ်းၼႆႉ ၼင်ႇႁိုဝ်ၼႂ်းပိုၼ်ႉတီႈၼႆႉ ပေႃးတေဢမ်ႇတူၵ်းၵႂႃႇၼႂ်းမိုဝ်းသိုၵ်းမၢၼ်ႈၼႆၵေႃႈ ၶႂ်ႈႁႂ်ႈၵူႈၵေႃႉၵူႈၵူၼ်း မႃးၶဝ်ႈႁၢပ်ႇထၢမ်းၵၢၼ်သိုၵ်းသေ ၽိုၵ်းသွၼ်ၵၢၼ်သိုၵ်း တွၼ်ႈတႃႇတေႁပ်ႉမိုဝ်းၵႂႃႇၸွမ်းၵၼ် ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈပိူင်ပဵၼ်ၼႆႉတႄႉၼႆ ၵူၼ်းမိူင်းဝဵင်းသီႇၵူႇၵေႃႉၼိုင်ႈ လၢတ်ႈၼႄတႄႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ PDF ၶဝ်ၵုမ်းၵမ် ယဝ်ႉၵေႃႈ PDF ဝဵင်းလိူဝ်ႇၼႆႉၼႆ ႁွင်ႉဢဝ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆႉၼႆ တွၼ်ႈတႃႇၵူၼ်းဝဵင်းသီႇၵူႇ ဢၼ်ၵေႃႉၼႆႉၶႃႈၼႃႇ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼႆႉ လၢတ်ႈတႄႉဝႃႈ ဢမ်ႇၶႂ်ႈႁဵတ်းၶႃႈ။ ၵွပ်ႈပိူဝ်ႈဝႃႈသင်လႃႇၼႆ ၽွင်းယၢမ်းဢၼ် PDF ၶဝ်မႃးၵုမ်းၵမ်ၼႂ်းပိုၼ်ႉတီႈၼႆႉၼႆ ပဵၼ်လွင်ႈယၢပ်ႇၽိုတ်ႇ ပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇၵူၼ်းႁဵတ်းၵၢၼ် ႁႃၵိၼ်လဵင်ႉတွင်ႉၶႃႈဢေႃႈ ဝႃႈၼင်ႇၼႆ။ ပေႃးဢဝ်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်းတႄႉ ယၢမ်းတေႃႈလဵဝ်ၼႆႉၼႆ ၶႂ်ႈႁႂ်ႈတပ်ႉသိုၵ်းမၢၼ်ႈၶဝ် ၶိုၼ်းမႃးၵုမ်းၵမ်ၶိုၼ်းၶႃႈဢေႃႈ။ ယၢမ်းတေႃႈလဵဝ်ၵေႃႈလႆႈ တပ်ႉသိုၵ်းမၢၼ်ႈၶဝ်ၵေႃႈ ပိုတ်ႇပၼ်ပၢင် တွၼ်ႈတႃႇတေတွတ်ႈၶႅပ်းၵၢင်ၸႂ်ယဝ်ႉၼႆလႄႈ ယၢမ်းတေႃႈလဵဝ်ၵေႃႈ မီးတိုဝ်ႉတၢင်း တွၼ်ႈတႃႇလိူၵ်ႈဢဝ်လူင်ပွင်ၸိုင်ႈ မႃးပူၵ်းပွင်ဝၢၼ်ႈမိူင်းလႆႈယဝ်ႉၼႆသေ ၵူၼ်းဝၢၼ်ႈၵူၼ်းမိူင်းတႄႉ ၶႂ်ႈႁႂ်ႈလူင်ပွင်ၸိုင်ႈတပ်ႉသိုၵ်းမၢၼ်ႈ ၶႂ်ႈတပ်ႉသိုၵ်းမၢၼ်ႈၼႆႉ ၶိုၼ်းၶဝ်ႈၵုမ်းၵမ်သေ ၸတ်းႁဵတ်းပၢင်လိူၵ်ႈတင်ႈ ယဝ်ႉၵေႃႈ လိူၵ်ႈလူင်ပွင်ၸိုင်ႈၶိုၼ်ႈမႃး ဝႃႈၼင်ႇၼႆၶႃႈဢေႃႈ။ ဝၢႆးသေ တပ်ႉသိုၵ်း PDF ၶဝ်ၵုမ်းၵမ်လႆႈ ၼႂ်းပိုၼ်ႉတီႈၸႄႈဝဵင်း ၼႂ်းတိူင်းမၢၼ်းတလေးၶႃႈၼႃႇ ၼႂ်းတိူင်းဝဵင်းလိူဝ်ႇ မိူၼ်ၸိူင်ႉၼင်ႇ သီႇၵူႇ တပိၵ်ႉၸိၼ်း ယဝ်ႉၵေႃႈ မူဝ်းၵူၵ်ႉ ၸဵမ်ၸိူဝ်းၼႆႉ မိူင်းၵုတ်ႈၶႃႈၼေႃႈ။ ၼႂ်းပိုၼ်ႉတီႈၸိူဝ်းၼႆႉၼႆၵေႃႈ ႁဵတ်းႁႂ်ႈၵုၼ်ႇၵႃႈတၢင်းၶၢႆ ၵႃႈၶၼ်သုင်ၶိုၼ်ႈႁႅင်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ ယၢပ်ႇၸႂ်ၼၼ်ႉၶႃႈၼႃႇ။ ၸင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းတႄႉ ယၢမ်းတေႃႈလဵဝ်ၼႆႉ ၶႂ်ႈႁႂ်ႈတပ်ႉသိုၵ်းမၢၼ်ႈၶဝ် ၶိုၼ်းၶဝ်ႈၵုမ်းၵမ်ၶိုၼ်း ၼႂ်းပိုၼ်ႉတီႈသေ ယဝ်ႉၵေႃႈ ၸတ်းႁဵတ်းပၢင်လိူၵ်ႈတင်ႈ လိူၵ်ႈလူင်ပွင်ၸိုင်ႈၶိုၼ်ႈမႃး တွၼ်ႈတႃႇတေဢုပ်ႉပိူင်ႇဝၢၼ်ႈမိူင်းၵႂႃႇၼႆ။ ဢၼ်ၼႆႉပဵၼ်ၵၢင်ၸႂ်ၵူၼ်းမိူင်းဝဵင်းသီႇၵူႇ ၵၢင်ၸႂ်ၵူၼ်းၸၢဝ်းမၢၼ်ႈၶႃႈၼႃႇ လၢတ်ႈၼႄတီႈသိုဝ်ႇၶၢဝ်ႇ ၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈဢၼ်ၸမ်ၸႂ်တပ်ႉသိုၵ်းမၢၼ်ႈၵေႃႉၼိုင်ႈ သမ်ႉလၢတ်ႈၼႄဝႃႈ သင်ၸိူဝ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ထွႆဢွၵ်ႇၵႂႃႇပၼ်ယဝ်ႉ ပေႃးၼႆၸိုင် တွၼ်ႈတႃႇတေတိုၵ်း PDF ၸုမ်းလဵဝ်ၵူၺ်းၼၼ်ႉၼႆ တပ်ႉသိုၵ်းမၢၼ်ႈၶဝ်ဝႃႈ မၼ်းဢမ်ႇယၢပ်ႇသင်။ ယဝ်ႉၵေႃႈ တပ်ႉသိုၵ်းလွႆ TNLA ၶဝ်ၵေႃႈ ပဵၵ်ႉသမ်ႉဝႃႈ မီးတိုဝ်ႉတၢင်း တွၼ်ႈတႃႇဝႃႈ တေလၢႆႈၶူဝ်းသေ မႃးၸွႆႈထႅမ်ၼႆသေတႃႉ ၵူၺ်းၵႃႈဝႃႈ တပ်ႉသိုၵ်းလွႆ TNLA ၶဝ်ၼႆႉ တေဢမ်ႇၶႂ်ႈႁဵတ်းတႄႉတႄႉ ၵွပ်ႈပိူဝ်ႈဝႃႈ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈ ယွပ်းလႆႈဝႃႈ တပ်ႉသိုၵ်းလွႆ TNLA ၶဝ်ႈမႃးပွႆႇဢဝ် ၶဝ်ႈမႃးၼုင်ႈၶူဝ်း PDF မိူင်းၵုတ်ႈသေ ယဝ်ႉၵေႃႈ တိုၵ်းတေႃးတပ်ႉသိုၵ်းမၢၼ်ႈၶိုၼ်း ပေႃးၼႆၸိုင် တပ်ႉသိုၵ်းမၢၼ်ႈၸၢင်ႈဢဝ်ႁႅင်းသိုၵ်း ထူဝ်းသိုၵ်းၶဝ်ႈတိုၵ်း မိူၼ်ၸိူင်ႉၼင်ႇ ဝဵင်းၼမ်ႉၶမ်း လႄႈ ဝဵင်းၼမ်ႉတူႈ ၵမ်းလဵဝ်ၼၼ်ႉလႄႈ တင်းတပ်ႉသိုၵ်းလွႆ TNLA ၶဝ်ၵေႃႈ တေဢမ်ႇၸၢင်ႈႁတ်းႁဵတ်းၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်သိုၵ်းၵူဝ်းၵၢင်ႉၼၼ်ႉၶႃႈၼႃႇ တပ်ႉသိုၵ်းၵူဝ်းၵၢင်ႉၵေႃႈ မိူဝ်ႈၽွင်းဢၼ်ၶဝ်ၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈယဝ်ႉၼၼ်ႉၼႆ ၵူႈၵေႃႉၵေႃႈ လၢမ်းၶၢတ်ႈဝႆႉဝႃႈ ၶဝ်တေၸၢင်ႈသႂ်ႇၶူဝ်းသိုၵ်းလွႆ လႄႈ သႂ်ႇၶူဝ်း PDF ၶဝ် ၶိုၼ်းတိုၵ်းသိုၵ်းမၢၼ်ႈၶိုၼ်း ၵူၺ်းၵႃႈဝႃႈ တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉ ဢမ်ႇႁတ်းႁဵတ်းလႃးလႃးၶႃႈၼႃႇ။ ၵွပ်ႈဝႃႈ ပၢႆးမိူင်းၶဝ်ဢမ်ႇမိူၼ်ၵၼ်ၼႆလႄႈ ၸင်ႇဝႃႈ တပ်ႉသိုၵ်းၵူဝ်းၵၢင်ႉၼႆႉၵေႃႈ လႆႈ ဢမ်ႇလႆႈတိုၵ်းတင်းတပ်ႉသိုၵ်းမၢၼ်ႈသေဢိတ်းၼၼ်ႉယဝ်ႉၶႃႈၼႃႇ။ ဢဝ်တေႃႇၼင်ႇ မၢၵ်ႇၵွင်ႈၸဵၼ်းယၢမ်းၸိူဝ်းၼႆႉၵေႃႈ ဢမ်ႇႁတ်းၸွႆႈထႅမ်ယဝ်ႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၼႂ်းတွၼ်ႈၼေႃႈ ပဵၵ်ႉသမ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေထွႆဢွၵ်ႇဝဵင်းမိူင်းၵုတ်ႈလႄႈ ဝဵင်းမိူင်းမႄႈတဵဝ်းၼၼ်ႉၼႆသေတႃႉ ၵူၺ်းၵႃႈဝႃႈ တပ်ႉသိုၵ်း PDF တႄႉ ဢမ်ႇထွႆဢွၵ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်းလွင်ႈတူင်ႉၼိုင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၵေႃႈ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 10 ပီ 2025 ၼႆႉ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ႁူမ်ႈပႃးတင်းၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းဝၢၼ်ႈၼႆသေ ဢွၼ်ၵၼ်ၶဝ်ႈၵူတ်ႇထတ်းတီႉၺွပ်းၵူၼ်းသိုဝ်ႉသမ်ႉၵိၼ်ယႃႈ ဝႃႈၼင်ႇၼႆ။ ပိူင်ပဵၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ တၢင်းၽၢႆႇသၢႆလပ်ႉ ပႃႇတီႇမႂ်ႇသုင်ၸိုင်ႈတႆး လႆႈႁူႉၶၢဝ်ႇမႃးဝႃႈ မီးၵူၼ်းၵဵဝ်ႇၶွင်ႈယႃႈမဝ်းၵမ် တီႈမူႇဝၢၼ်ႈပၢင်လေႃႉၼႆသေ ယဝ်ႉၵေႃႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸင်ႇလႆႈႁူမ်ႈမိုဝ်းၵၼ်တင်း ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈပၢင်လေႃႉသေ ၶဝ်ႈၵႂႃႇတီႉၺွပ်းၼႆယူႇယဝ်ႉ။ ၼႂ်းၼၼ်ႉၶႃႈၼႃႇ တီႉၺွပ်းလႆႈ ၽူႈၵဵဝ်ႇၶွင်ႈယႃႈမဝ်းၵမ် သၢမ်ၵေႃႉ ႁူမ်ႈထိုင်ပႃးတင်း ၶိူင်ႈၸႂ်ႉတွၼ်ႈတႃႇတေသိုဝ်ႉသမ်ႉၵိၼ်ယႃႈသေလႄႈ ယဝ်ႉၵေႃႈ ယႃႈမႃႉတင်းၼမ်ၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 26 ဝၼ်းလိူၼ်ထီႉ 10 ပီ 2025 ၼၼ်ႉၵေႃႈၼႆ တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်ၶႃႈၼႃႇ လႆႈပႂ်ႉၵူတ်ႇထတ်း ၸမ်ၼိူဝ်သဵၼ်ႈတၢင်းသၢႆတၢင်း တီႈၼႂ်းၸႄႈဝဵင်းၵေးသီး တီႈၼိုင်ႈၼႆလႄႈ လႆႈၵူတ်ႇထတ်း ထူပ်းႁၼ်ၺႃး ၽူႈၵဵဝ်ႇၶွင်ႈယႃႈမဝ်းၵမ် သီႇၵေႃႉၶႃႈ လႄႈ ယႃႈမဝ်းၵမ် ယႃႈမႃႉ ၸဵမ်ၸိူဝ်းၼႆႉ ႁူမ်ႈထိုင်ပႃးတင်း ၶိူင်ႈသသမ်ႉၵိၼ်ယႃႈမဝ်းၵမ်ၶႃႈဢေႃႈ။ ၼႂ်းၼၼ်ႉၼႆ ပဵၼ်ၽူႈၸၢႆးဢႃႇယု ၼႂ်းသၢမ်ၵေႃႉၼႆႉ ၼႂ်းသီႇၵေႃႉၼႆႉၶႃႈၼႃႇ ပဵၼ်ၽူႈၸၢႆးဢႃႇယု 20 ပၢႆ တေႃႇပေႃးထိုင် 30 ပၢႆသေ ပဵၼ်တီႈၵူၼ်းမူႇဝၢၼ်ႈၼမ်ႉလိၼ်းသႂ်ၶႃႈၼႃႇ။ ဢၼ်ၼႆႉၵေႃႈၼႆ တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ လႆႈတီႉၺွပ်းဝႆႉမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈၼႆ တေဢဝ်ၵႂႃႇၽႅတ်ႈပၼ်ယႃႈမဝ်းၵမ်သေယဝ်ႉၵေႃႈ တေတႅပ်းတတ်းတြႃးၵႂႃႇၸွမ်းၼင်ႇမူႇပိူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မီးဝႆႉၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈဢၼ်ဝႃႈ လွင်ႈတူင်ႉၼိုင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈ လွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်ဝႃႈၼၼ်ႉၶႃႈၼေႃႈ။ ပိူင်ပဵၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ယူႇတီႈ ၽူႈမီးပုၼ်ႈၽွၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တပ်ႉၸုမ်း 808 လႆႈဢွၼ်ႁူဝ် ၵေႃႉသိုၵ်းၵေႃႉႁၢၼ်ၶဝ်သေ ၶဝ်ႈၵႂႃႇၸွႆႈ ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈ တီႈမူႇဝၢၼ်ႈမႄႈဢေႃး တီႈမူႇဝၢၼ်ႈမႂ်ႇမႄႈဢေႃးၶႃႈၼႃႇ ဝဵင်းႁူဝ်မိူင်း ၸႄႈတွၼ်ႈလၢင်းၶိူဝ်းၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၶႃႈၼႃႇ ၼႂ်းတပ်ႉၸုမ်း 808 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လၢတ်ႈဝႃႈ မိူဝ်ႈဝၼ်းထီႉ 28 ဝၼ်း လိူၼ်ထီႉ 10 ပီ 2025 တႄႉၼႆ ၵႂႃႇၸွႆႈပေႃႈမႄႈၵူၼ်းမိူင်း ပၢတ်ႇၶဝ်ႈယဝ်ႉ ၶိုင်ႈတူင်ႈၵူၺ်းၶႃႈ။ ၼႂ်းဝၼ်းထီႉ 29 ဝၼ်း လိူၼ်ထီႉ 10 ပီ 2025 ၼႆႉၼႆ တေၶိုၼ်းမႄးသိုပ်ႇၵႂႃႇၸွႆႈထႅမ် ပေႃႈမႄႈၵူၼ်းမိူင်း ႁႂ်ႈပေႃးယဝ်ႉၵႂႃႇၼႆၶႃႈဢေႃႈ။ ဢိင်ၼိူဝ် ပေႃႇလသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးဝႆႉဝႃႈ ပွၼ်ႈတွၼ်ႈတႃႇပူၵ်းပွင်ၽွင်းၵူၼ်းမိူင်းၼႆသေ သင်ၸိူဝ်ႉဝႃႈ ဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၼႆသေ ပေႃးဝႃႈမီးတိုဝ်ႉတၢင်းၼႆၵေႃႈ တေလူင်းၸွႆႈထႅမ်ၵႂႃႇပၼ် ပေႃႈမႄႈၵူၼ်းမိူင်း ၵူႈပိုၼ်ႉတီႈၶႃႈ။ ဢမ်ႇဝႃႈၵၢၼ်သူၼ်ႁႆႈၼႃး ၵၢၼ်ပူၵ်းပွင်ပၢႆးပိင်ႇၺႃႇ ၵၢၼ်တွၼ်ႈတႃႇႁဵတ်းသၢင်ႈပၢႆးယူႇလီ ၸဵမ်ၸိူဝ်းၼႆႉၵေႃႈၼႆ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇပွင်ပဵၼ်လႆႈၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁၢမ်းၶၢဝ်ႇငၢဝ်းလီလီ ၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈၼႃႈ။ ၶႃႈယူႇၵႃႈတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈ။ မႂ်ႇသုင်ၶႃႈ။